မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် တီႈဝဵင်းမူႇၸေႊၼႆႉ တႃႇၵူၼ်းမိူင်းတေႁဵတ်းပပ်ႉလႅင် ၶၢမ်ႈလႅၼ်လိၼ်မိူင်းတႆးမိူင်းၶႄႇၼၼ်ႉ လႆႈပၼ်ထိုင် 30 သႅၼ်ငိုၼ်းမၢၼ်ႈ။ သင်ဝႃႈၶႂ်ႈလႆႈၽႂ်းၽႂ်းၼႆၸိုင် တေလႆႈပၼ်ထိုင် 50 သႅၼ်လူးၵွၼ်ႇၼႆၶႃႈ။ ပေႃးဝႃႈလိူၼ်ၼိုင်ႈၼႆႉ လႆႈၼႆႉ 35 သႅၼ် 30 တေႃႇ 35 ဢၼ်ၼႆႉမၼ်းလႆႈၼႆႉ လႆႈၶိုၼ်း 40 တေႃႇ 50 ၼႆႉ ၶဝ်ပွႆးၸႃးၶဝ် ၶဝ်လႆႈဝႃႈၼိုင်ႈ ဢၼ်ၶဝ်မႃးထၢမ်ႁဵတ်းၼႆႉ ၵမ်းၼၼ်ႉၼႆႉ ၶဝ်ဝႃႈၶၢၼ်မၼ်းၶႃႈၼႃႇၼေႃႈ။ မိူၼ်တင်းမိူဝ်ႈပီၵၢႆၼႆႉ ၶိုဝ်း မိူဝ်ႈပီၵၢႆၼႆႉ 8 သႅၼ် မၼ်းလႆႈၸၢင်ႈပိုတ်ႇပတူမိူင်းၼႆႉ လီမႆႈၸႂ်တႄႉဝႃႈ ပေႃးဝႃႈ ၽူႈမီးပုၼ်ႈၽွၼ်းၶဝ်ၶိုၼ်း ထတ်းသၢင်တူၺ်းလီလီ ၶဝ်ၶႂ်ႈယွၼ်းၶိုဝ်းဝႃႈ မီးတီႈသူပ်းၶဝ်ဝႆႉၼႆႉၼႆႉ မၼ်းယၢပ်ႇၼၼ်ႉၼႃႇၼေႃႈ။ ၵေႃႈၸၢင်ႈတီႈဢၼ် လဝၵ ၸိူဝ်းၼႆႉ ၶဝ်ပွင်ၵၼ်ၼႆႉ ႁဵတ်းၵိၼ်ၼႃႇ ပေႃးဝႃႈတီႈသိုဝ်ႉမႃး 250,000 ၸိူဝ်းၼႆႉၼႃႇ ၼႆႉပဵၼ်ၵူၼ်းတီႈႁဝ်းၵူၺ်း ပေႃးဝႃႈ ၼႆႉ ၸိူဝ်းၼၼ်ႉၼႆႉတႄႉ မၼ်းတေတိူဝ်းၵႂႃႇၵႂႃႇၼၼ်ႉၼႃႇ 30 ပၢႆ ၸိူဝ်းၼႆႉၵူၺ်းၵႃႈဝႃႈ ၸိူဝ်းၵေႃႈ ပေႃးဢမ်ႇၸႂ်ႈ သတူၵ်းမိၼ်းသွင်း ၸိူဝ်းၼႆႉၼႆႉ မၼ်းတေႁဵတ်းၸႂ်ပေႃး ၸိူဝ်းဢၼ်ၸႂ်ႈသတူၵ်းမိၼ်းသွင်းၼၼ်ႉတႄႉ ႁဝ်းပေႃးလႆႈငိၼ်းၵႂႃႇၵူၺ်း ၼၼ်ႉတႄႉ မၼ်းတေပဵၼ်လွင်ႈလႅၼ်ၵၼ်ၵူၺ်း မိူၼ်ၼင်ႇ ၸႂ်ႈပွႆးၸႃးၸိူဝ်းၼႆႉ မၼ်းလႅၼ်ၵၼ်ၼႆႉ ၵေႃႈမီးဢေႃႈ။ ၵူႈပွၵ်ႈ ၽွင်းဝၢၼ်ႈမိူင်းလီၼၼ်ႉ ဢၼ်ႁဵတ်းပပ်ႉလႅင် ဝႂ်ၶၢမ်ႈမိူင်းၼႆႉ လႆႈပၼ်မွၵ်ႈ 500 ငိုၼ်းမၢၼ်ႈၵူၺ်း။ ယၢမ်းလဵဝ်သမ်ႉ ၶိုၼ်ႈထိုင် 50 သႅၼ်။ မၢင်ၸိူဝ်းလုၵ်ႉတီႈၵႆ မႃးၶဝ်ႈထႅဝ်ပႂ်ႉႁဵတ်းဝႂ်ၶၢမ်ႈမိူင်းၼႆႉ ႁိုင် 2-3 လိူၼ်ၵေႃႈမီးၼႆၶႃႈ။ ပေႃးဝႃႈပပ်ႉလႅင်ဢၼ်ၶဝ်ႈၸေႈၵဝ်ႇ ဢၼ်တၢင်းမိူဝ်ႈႁဝ်းၵူဝ်ႇဝိတ်ႉပႆႇၽႅဝ်လႄႈ ၼိုင်ႈပပ်ႉ 500 ၼႆႉဢေႃႈၼႆႉ မၼ်းၵေႃႈတေဢဝ်ၶဝ်ထုၵ်ႇဝႆႉႁႂ်ႈ 500 ၵူၺ်းၼႆ။ ပပ်ႉလႅင်ၼႆႉ ႁဝ်းတၼ်းသီႇ ႁဝ်းႁဵတ်းဢဝ်တူဝ်ၵိင်ႇၵေႃႈ ႁဵတ်းဢဝ်ဝႆႉလႄႈၼႆႉ ႁဝ်းတေလႆႈပၼ် 30 ပၢႆၶိုၼ်ႈႁိုဝ်ၵူၺ်းဝႃႈ။ တၢင်ႇတီႈမႃး မႃးၶဝ်ႈဝႆႉမူႇၸေႊ မၼ်းၵေႃႈ 2-3 လိူၼ်ၼႆႉ လႆႈၶဝ်ႈမႃးလႄႈ ပေႃးဢမ်ႇမီး ပေႃးၵႂႃႇဢဝ်ပူဝ်ႇၵိင်ႇၼၼ်ႉ တီႈတၶႃႇတူင်းၵၢတ်ႇသမ်ႉၶိုၼ်း 10 ဝၼ်း မၢင်ပွၵ်ႈ 200 ၶႂ်ႈၸႂ်လၢႆ။ ဢဓိၵမၼ်းၼႆႉ ၶဝ်လူဝ်ႇႁဵတ်းလႅင်မၼ်းမၼ်းၼၼ်ႉၼႃႇ။ ၵူၼ်းၸၢၼ်ႈပိူၼ်ႈ ၶဝ်ဝႃႈ ဢမ်ႇၸႂ်ႈမူႇၸေႊ ၼမ်ႉၶမ်းၸၢၼ်ႈၼႃႇ ပေႃးဝႃႈ မိူင်းတႆးၵေႃႈလီ မိူင်းထုင်ႉပဵင်းၵေႃႈလီ တင်းထုင်ႉ တင်းဢၼ်ၼၼ်ႉၼႃႇ လိၼ်သႅင်ၶဵဝ် တင်းၽႃၵၢၼ်ႉၵေႃႈလီ ၵူၼ်းမႃးႁႃၵိၼ်တင်းၼၼ်ႉၼႆႉ ပိူင်ယႂ်ႇမၼ်းၼႆႉ ၼင်ႇႁိုဝ်လီၵႂႃႇ ငၢႆႈမႃးငၢႆႈၼေႃႈ။ ပေႃးထိုင်မႃးၼႂ်းဝၼ်းထီႉ 1 လိူၼ်မေႇ ပီ 2024 ၼႆႉ ၵူၼ်းမိူင်းၸိူဝ်းတေၶၢမ်ႈလႅၼ်လိၼ်ၼၼ်ႉ လိူဝ်သေတေလႆႈမီးဝႂ်ၶၢမ်ႈမိူင်းပပ်ႉလႅင်ယဝ်ႉ ယင်းတေလႆႈမီးပႃးသမၢတ်ႉၵၢတ်ႉထႅင်ႈ။ တႃႇတေႁဵတ်းသမၢတ်ႉၵၢတ်ႉၼႆႉၵေႃႈ ၵူၼ်းမိူင်းလႆႈဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ်ၼပ်ႉႁူဝ်ႁဵင်။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၵူၼ်းမိူင်းၸိူဝ်းတေၶၢမ်ႈလႅၼ်လိၼ် ၵႂႃႇမႃးၵႃႉၶၢႆၶဝ် ဢွၼ်ထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ သိုဝ်ႇၶၢဝ်ႇ VOA ဢွၵ်ႇဝႆႉၼႂ်းႁၢင်လိူၼ်ဢေႇပရႄႇ ပီ 2024 ၼႆႉဝႃႈ လူင်ပွင်ၸိုင်ႈမိူင်းမၢၼ်ႈ တင်းလူင်ပွင်ၸိုင်ႈၶႄႇ ၸႄႈမိူင်းယူႇၼၢၼ်ႇ တူၵ်းလူင်းလႆႈၸႂ်ၵၼ် တႃႇႁွင်ႉႁႅင်းၵၢၼ်ၵူၼ်းမိူင်းမၢၼ်ႈ ပဵၼ်တၢင်းၵၢၼ် လူၺ်ႈလိၵ်ႈႁူမ်ႈမၢႆ MOU။ လွင်ႈၼႆႉ ၾၢႆႇသိုၵ်းမၢၼ်ႈ တေသူင်ႇတူဝ်တႅၼ်း ၵႂႃႇဢုပ်ႇၵုမ်တင်းလူင်ပွင်ၸိုင်ႈမိူင်းတူဝ်ႇႁူင်း ၼႂ်းႁူဝ်လိူၼ်မေႇၼႆႉထႅင်ႈၵမ်းၼိုင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။